ပီႈလႂ်ၼၢင်း ၵၢၼ်မိူင်းၶႂ်ႈဝႃႈ ပႆႇမျေႃႇႁၼ်မႃးလူး မေႃႇတႃႇ ႁၼ်လိၵ်ႈလၢႆးၸႃႇ သေလိၵ်ႈၵၢင်ႈလႃႈ တင်ႈၸႃႇၼေႃႈ ၶႃႈၼႆႉ ၶႃႈၼႆႉ။ လုၵ်ႈ ယႃႇဝႃႈၸေႈ၊ ထ မႄႈ ယႃႇဝႃႈၸွတ်ႇ၊ ထ ဝူဝ်းၵႂၢႆး ယလႃး ၸၢင်ႈၶိုၼ်ႈၼႃႈတူဝ်ႁဝ်း၊ ထ ပိူၼ်ႈဝူၼ်ႉၶိုၼ်ႈတူဝ်၊ ၶူဝ်ပိူၼ်ႈဝူၼ်ႉၸႂ်ၵဝ်း၊ ထ ၵၼ်ပိူဝ်ႈၼပ်ႉလၢတ်ႈ၊ မၢတ်ႇၵၼ်ပိူဝ်ႈၼပ်ႉယမ်၊ ထ ၵၼ်ၸၢင်ႈသွင်ႇ ပွင်ၵၼ်ၸၢင်ႈပၢႆႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၵူၺ်ႇပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈၸိူဝ်ႉၸႃႉ မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင် ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ် သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လႃႈပၢၼ်တႆး လႆႈပဵၼ်သူၸၢႆးယိင်း သိုဝ်ႉသၢႆၶေႃးၶမ်း 5 ဝၢတ်ႇ မိူဝ်ႈၶဝ်ႈၵၢတ်ႇ ပၼ်မေးလူင် 500 ပုၼ်ႈတႃႇမေးၼွႆႉ ပၼ်ပဵၼ်မိုၼ်ႇပဵၼ်ၽၼ်း။ ၵူၼ်းၸၢႆး လႆႈပဵၼ်ၼၢႆးမူတ်းႁႃႉ မီးလူတ်ႉမီးၵႃး ပႃးသၢဝ်လႄႈလဵၼ်ႈ ၼႃႈၽၵ်းမၢၵ်ႇတႃၵူၼ်းၸၢႆးၼႆႉ မၼ်းဢမ်ႇၵူဝ်တူၵ်းၼႃႈလၢႆးၼႆႉ လၵ်ႉၵဝ်ႇမေးၼွႆႉ သမ်ႉပွႆႇပႅတ်ႈမေးလူင်။ ပၼ်တႆး လႆႈပဵၼ်သူၸၢႆးယိင်း သိုဝ်ႉသၢႆၶေႃးၶမ်း 5 ဝၢတ်ႇ မိူဝ်ႈၶဝ်ႈၵၢတ်ႇပၼ်မႄႈလူင် 500 ပုၼ်ႈတႃႇမေးၼွႆႉ ပၼ်ပဵၼ်မိုၼ်ႇပဵၼ်ၽၼ်း ၵူၼ်းၸၢႆးလႆႈပဵၼ်လႆႈမူတ်းၶႃႈ မီးလူတ်ႉမီးၵႃး ပႃးသၢဝ်လႄႈလဵၼ်ႈ ၼႃႈၽၵ်းမၢၵ်ႇၼႃႈၵူၼ်းၸၢႆးၼႆႉ မၼ်းဢမ်ႇၵူဝ်တူၵ်းငရၢႆးၼႆႉ လၵ်ႉၵဝ်ႇမေးၼွႆႉ သမ်ႉပွႆႇပႅတ်ႈမေးလူင် ပိူဝ်ႈၸႂ်တႄႉၼႃႇၼေႃႈ မိူဝ်ႈသူၶႂ်ႈလႆႈႁဝ်း မေႃဢုပ်ႇၵေႃႈၵဝ် ဢဝ်ႁဝ်းယုမ်ႇပႅတ်ႈ ၽိူဝ်ႇၶဝ်လႆႈႁဝ်းမႃး ၽိူဝ်ႇလႆႈႁိုင်ၼၢၼ်းမႃး ႁႃတၢင်းၽိတ်းႁဝ်း သမ်ႉႁႃၵဝ်ၵေႃႈမႂ်ႇထႅင်ႈ။ လႃႈပၼ်တႆး လႆႈပဵၼ်သူၸၢႆးယိင်း သိုဝ်ႉသၢႆၶေႃးၶမ်း 5 ဝၢတ်ႇ မိူဝ်ႈၶဝ်ႈၵၢတ်ႇပၼ်မႄႈလူင် 500 ပုၼ်ႈတႃႇမေးၼွႆႉ ပၼ်ပဵၼ်မိုၼ်ႇပဵၼ်ၽၼ်း ၵူၼ်းၸၢႆးလႆႈပဵၼ်လႆႈမူတ်းၶႃႈ မီးလူတ်ႉမီးၵႃး ပႃးသၢဝ်လႄႈလဵၼ်ႈ ၼႃႈၽၵ်းမၢၵ်ႇၼႃႈၵူၼ်းၸၢႆးၼႆႉ မၼ်းဢမ်ႇၵူဝ်တူၵ်းငရၢႆးၼႆႉ လၵ်ႉၵဝ်ႇမေးၼွႆႉ သမ်ႉပွႆႇပႅတ်ႈမေးလူင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆႈႁူႉ ပၢႆႈမေႃ ပၢႆႈႁူႉ ပၢႆႈႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်သေလႄႈ ၽိတ်ႈမွၵ်ႇလၢတ်ႈပၼ်ယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ ဢမ်ႇတၼ်းၶိုတ်း ပေႃႈၸေးလေး၊ ၵႂႃႇယွမ်းတၼ်းလႆႈ ပေႃႈၸေးလေး၊ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇတီႈလႂ်လႆႈၶႃႈ ၶွင်တႄႉတႄႉဢေႃႈ။ တႆးၵေႃႉတႆးသေႇ ၵၢမ်ႇၸတႃႇဝႃႇသၼႃႇ ပိူၼ်ႈထုၵ်ႇဢွၼ်တၢင်း ပိူၼ်ႈလႆႈၽိတ်ႈပၢင်းမႃးတႆႈ။ မိူဝ်ႈလဵဝ် ပိူၼ်ႈလႆႈယူႇႁိူၼ်းယူႇယေး ၽူဝ်မေး ပိူၼ်ႈႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ်။ တွင်ႈထၢမ်တိူင်ႇပၢင်ႇ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈၶီႇၵႃးမႂ်ႇ ၸိူဝ်းၸႃႉလႆႈတေႃႉငိုၼ်းၶမ်း ၽၵ်းဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်း လႆႈသိုဝ်ႉလူတ်ႉလႃးၵႃးၶီႇ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေး လႆႈယုမ်ႉယုမ်ႉယၢႆႉယၢႆႉ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႉ ဢမ်ႇလႆႈပၢႆႈပႅတ်ႈၵၼ် ၵွပ်ႈပိူဝ်ႈတၢင်းၵျၢင်ႉတၢင်းၵမ် သဵၼ်ႈသၢႆမႁႃႇမဵတ်ႉတႃႇ ၶႅမ်ႉလီၼႃႇ လႆႈမီးၵၢမ်ႇၸတႃႇဝႃႇသၼႃႇ ထုၵ်ႇဢွၼ်တၢင်း လူင်းဢလၢင်းၽိတ်ႈပၢင်း ပုၵ်ႈၸေႃႇမႃးတႆႈ ၵူႈလိူၼ်လိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇထၢင်ႇသဝ်း ယူႇဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်း ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်း ၶၢဝ်ပွတ်ႇၸေႇတီႇပၢၼ်ၵဝ်ႇ လႆႈၶႃႈဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇလႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းၸွမ်တွင်း ပီႈၼွင်ႉသၼ်ပႃႇတွင်း မႄႈဝၢင်း ပီႈၼွင်ႉမႄႈဝၢင်း သၼ်ပႃႇတွင်း မႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ၸိုဝ်ႈလၢၼ်ႉဝႃႈ လၢၼ်ႉသႅင်သီတႃၽွၼ်း ၶွင်မႄႈတိမ်ႇၶႃႈ။ ယူႇႁိမ်းသုမ်ႉၽၵ်းတူဝၢၼ်ႈၼၼ်ႉ ၵမ်းလဵဝ် ပုၵ်ႈၸေႃႇတီႈၼၼ်ႈ။ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႈၸေႃႇလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇ ႁွတ်ႇႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၶၢဝ်ပွတ်ႇၸေႇတီႇပၢၼ်ၵဝ်ႇလႄႈ မူႇမုၵ်ႉၸုမ်းၶႃႈ ၵူမ်ႈၵွမ်ႈၼွမ်းဝႆႈ ပၼ်ႁႅင်းၸႂ်တေႃႇၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး။ ဢူဝ်း ႁဝ်းလႆႈႁၼ်ၽူႈယႂ်ႇၵူၼ်းလူင် ပိူၼ်ႈဝိၼ်ဝၢႆႇၼႃႈ ဢုပ်ႇဢူဝ်းတိူင်ႇပၢင်ႇၵၼ် တႃႇတီႈတေၶိုင်ပွင် ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ႁႂ်ႈၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႈ ဢမ်ႇဝႃႈပွတ်းၸၢၼ်းပွတ်းႁွင်ႇ ပွင်ႇၸႂ်ၵၼ်သေလႄႈ ၼင်ႇႁိုဝ်တေဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး တေဢမ်ႇႁႂ်ႈၸိူဝ်ႉၶိူဝ်းတႆး လႆႈပဵၼ်ၶႃလိပ်းပိူၼ်ႈ မိူင်းၸၢၼ်းမိူင်းႁွင်ႇ ပွင်ႇၸႂ်ၵၼ် ဢုပ်ႇဢူဝ်းဝိၼ်ဝၢႆႇၶဝ်ႈႁႃၵၼ် တေဢမ်ႇတိုၵ်းတေဢမ်ႇယိုဝ်း တေဢမ်ႇႁႅမ်တေဢမ်ႇငႅၼ်းတေႃႇၵၼ်ၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပဵၼ်ဢၼ်ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉတႆးၼင်ႇၵၼ်ၶႃႈ။ ယွၼ်းပၼ်ႁႅင်းၸႂ်ယုၵ်ႉယွင်ႈ ပၼ်ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ တေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵိူတ်ႇမႃးၺႃး ယူႇပႃႈတႂ်ႈပုတ်ႉထသႃႇသၼႃႇ မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဝ်းၶႃႈၼပ်ႉယမ်ၵူဝ်းၵွႆႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈလႄႈ ၽူႈမီးၵုင်ႇမီးမုၼ် ဢၼ်ၼႆႉ ႁဝ်းၶႃႈႁၼ်တၢင်းဢယေးယႂ်ႇယူႇ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ပီႈၼွင်ႉတႆး တီႈလႆႈပွင်ႇၸႅင်ႈလႅင်းလီ ၵေႃႈတေလႆႈႁၼ်တၢင်းဢယေးယႂ်ႇ။ သႃႇသၼႃႇပဵၼ်ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီပဵၼ်ၼင်ႇႁိုဝ် ပေႃးၵူၼ်းၵေႃႉလႂ်ၵေႃႈယဝ်ႉ ၵိူတ်ႇမႃးၼႂ်းၵႄႈၵၢင် ဢမ်ႇမီးသႃႇသၼႃႇယဝ်ႉ တႃႇတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပႅၵ်ႉသမ်ႉဝႃႈ မွင်တီႈမွင်တၢင်း ႁဵတ်းမႃးႁႃလႆႈ ဢူဝ်း ၸီႉၵိၼ် ၸူၼ်ၵိၼ် မၢပ်ႇမႂ်ၵိၼ် ဝႃႈပေႉၵိၼ်ပိူၼ်ႈ ၼႂ်းဝၢၼ်ႈၼႂ်းမိူင်း ၸႂ်ႉဢဵၼ်ၸႂ်ႉႁႅင်း ၸႂ်ႉလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မၢပ်ႇမႂ်ဢဝ်သေတႃႉၼႆၵေႃႈ လႆႈမႃးၼမ်တၢၼ်ႇႁိုဝ် မီးဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ဝၢၼ်ႈမိူင်း တီႈလိၼ်တီႈႁိူၼ်းတီႈယေး ၼမ်တၢၼ်ႇလႂ်သေတႃႉၼႆၵေႃႈ တေယူႇၼိူဝ်ဝူတ်ႉၵၢမ်ႇဢမ်ႇလႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ်ယဝ်ႉ တႃႇတီႈတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ ဢမ်ႇလႆႈမၢပ်ႇမႂ်ငိတ်ႉဢဝ်ၶွင်ၽႂ်လႂ် ၼၼ်ႉပိူၼ်ႈႁွင်ႉဝႃႈ ၽူႈတီႈမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ်။ တူၺ်းဢဝ်ၶႃႈ တၢင်ႇဝၢၼ်ႈတၢင်ႇမိူင်း တီႈပီႈၼွင်ႉႁဝ်းၶႃႈ လႆႈထွမ်ႇလႆႈယိၼ်း လႆႈလူလႆႈတူၺ်းၵၼ် ၸႂ်ႉတေႃးသသႂ်ႇၵၼ် လၢၵ်ႈၼႃႈဝူတ်ႇပၼ်ၵၼ် ႁႅမ်ၵၼ် ၵူၼ်းဝၢၼ်ႈၵူၼ်းမိူင်း တေလူႉတေသုမ်းတၢၼ်ႇလႂ် တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈလဵဝ် ၽူႈယႂ်ႇၵူၼ်းလူင် ပီႈၼွင်ႉတႆး ဢမ်ႇလႆႈယိူင်ႈပိူၼ်ႈ ပွင်ႇၸႅင်ႈလႅင်း တၢင်းပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆးလႄႈ လႆႈဢုပ်ႇဢူဝ်းတိူင်ႇပၢင်ႇၵၼ် တႃႇတီႈတေသိုပ်ႇသၢၼ်ၶိုင်ပွင် ႁႂ်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸိူဝ်ႉၶိူဝ်းတႆး ၶိုၼ်ႈယႂ်ႇမႂ်ႇသုင် ႁိူင်းပိူင်းသႂ်ၵႂႃႇၼႃႈ ၸူမ်းတႄႉတႄႉၶႃႈ။ ယဝ်ႉၵေႃႈ လွင်ႈၽႃႇသႃႇၵေႃႈ မိူၼ်ၵၼ်ၶႃႈ။ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈတူဝ်လၢႆး ယိင်းၸၢႆး ၵေႃႉလႂ်ၵေႃႈယဝ်ႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉၶႃႈ။ ၽႃႇသႃႇတူဝ်တႅမ်ႈ ပေႃးမေႃတႅမ်ႈယဝ်ႉ တေႁဵတ်းၼင်ႇႁိုဝ်လႃႇ တၢင်းတႅမ်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၼၼ်ႉ တေလႆႈတႅမ်ႈဝႆႉၼႂ်းတၢင်းတီႈလီ ဢမ်ႇၸႂ်ႈဝႃႈမေႃလိၵ်ႈယဝ်ႉ တႅမ်ႈလႃႇ တႅမ်ႈထႃႉ တႅမ်ႈပွင်ႉ လႃႇပိူၼ်ႈၵႂႃႇၵူႈတီႈၵူႈတၢင်း မိူၼ်ၼင်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်ၶိုတ်းၵၢပ်ႈၶိုတ်းပၢၼ် လုၵ်ႈလၢၼ်မေႃၸႂ်ႉဢိၼ်ႇထိူဝ်ႇၼႅတ်ႉၵၼ် မေႃၸႂ်ႉသူဝ်ႇသျႄႇၵၼ် တူၺ်းဢဝ်ၶႃႈ။ ၶႂ်ႈႁဵတ်းၵၢၼ်ၵုသူဝ်ႇၵေႃႈ ၵႅပ်ႉလဵဝ်ၵေႃႈႁဵတ်းလႆႈ။ ႁဝ်းသျႄးပၼ် ႁဝ်းသႃႇထု ဢၼုမေႃးတၼႃႇ ၸိူဝ်းၼႆႉ ႁဝ်းလႆႈၵုသူဝ်ႇယဝ်ႉ တီႈႁဝ်းလႆႈထွမ်ႇလႆႈယိၼ်းၸွမ်းၵၼ် လႆႈႁဵတ်းၵၢၼ်လီၵွင်းမူးၵုသူဝ်ႇ လႆႈၸႃႇၵ လႆႈပဵၼ်ၸဝ်ႈတႃႇၼ လႆႈၵုသူဝ်ႇယဝ်ႉ။ ၵူၺ်းၼႃႇ မွင်ၵေႃႉဢမ်ႇပွင်ႇၸႂ် ႁႄႇလူဝ်ႇ ႁၼ်ဢီႈသင် လႆႈထွမ်ႇလႆႈယိၼ်း ၵႂႃႇလႃႇပိူၼ်ႈၼေႃႈ တႅမ်ႈလႃႇပိူၼ်ႈ တႅမ်ႈထႃႉပိူၼ်ႈ တႅမ်ႈပွင်ႉပိူၼ်ႈ တႅမ်ႈၵိၼ်ႇပိူၼ်ႈ ၼႆႉၵေႃႈ ပိူၼ်ႈဢမ်ႇႁူႉၸၵ်းဢဝ်ၽႃႇသႃႇတူဝ်တႅမ်ႈမႃးၸႂ်ႉၼႂ်းတၢင်းတီႈလီၶႃႈ။ ယဝ်ႉပၢႆပေႃးမွင်ၵေႃႉ မေႃဢုပ်ႇမေႃလၢတ်ႈ ဝႃႇၸႃႇၼမ်ႉၵႂၢမ်း ဢမ်ႇပဵၼ်ပိယဝႃႇၸႃႇ ဢမ်ႇမေႃဢေႃ ဢမ်ႇမေႃၶႃႈ ဢမ်ႇႁူႉၸၵ်းၵႂၢမ်းတႅမ်ႇၵႂၢမ်းသုင် ၵႂၢမ်းၼႂ်းသိူဝ်ႈ ၵႂၢမ်းတႂ်ႈသိူဝ်ႈ ၵႂၢမ်းၼွၵ်ႈသိူဝ်ႈ ၵႂၢမ်းၽြႃးတြႃး ၵႂၢမ်းၽူႈယႂ်ႇၵူၼ်းလူင် ၵႂၢမ်းလုၵ်ႈဢွၼ်ႇ ၵႂၢမ်းမၢဝ်ႇၵႂၢမ်းသၢဝ် ၵႂၢမ်းၽူႈႁွင်ႉၵႂၢမ်း လင်ႇၵႃႇၵပ်ႉပျႃႇဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵိုင်ႉၵၢင်ႉဢဝ်ဝႃႇၸႃႇ တေႃးသပဵၼ်ယႂ်ႇ ဢွၼ်ႁူဝ်ထူဝ်းတၢင်း ဢဝ်ၵိလေႇသႃႇ ဢဝ်တၼ်ႇႁႃႇပဵၼ်ယႂ်ႇ ၸႂ်ႉဝႃႇၸႃႇ လႃႇၵႂႃႇၵူႈဝၢၼ်ႈၵူႈမိူင်း ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၶႂ်ႈပဵၼ်သႅင်ၾႆး ထွင်ႇပိူင်းပၼ်လုၵ်ႈလၢၼ်ပီႈၼွင်ႉတႆးၶႃႈဢေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး တဝ်ႈၵူမ်ႈတဝ်ႈဢုင် ပိတ်ႉၽုၼ်ႇမုၵ်ႉလဵၼ်ႈ ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈၼေႃႈ။ ပေႃးၸိူင်ႉၼင်ႇၼၼ် သႃႇသၼႃႇၵေႃႈယဝ်ႉ မေႃၼပ်ႉယမ် မေႃၵူဝ်းၵႂၢႆႇၵေႃႈ တေမီးတၢင်းသႃႇယႃႇသိူဝ်းၸႂ် ဢမ်ႇဝႃႈတူၵ်းယူႇၼႂ်းဝၢၼ်ႈမိူင်းလႂ်သေတႃႉၼႆၵေႃႈ တေမီးတၢင်းသႃႇယႃႇ ၵူႈၶမ်ႈၵူႈၼႂ်ၶႃႈ။ ပေႃးမေႃၼပ်ႉယမ်ၵူဝ်းၵႂၢႆႇၵေႃႈ တေမီးတၢင်းၼႃႇ ပိူၼ်ႈထိုင်ႁွင်ႉဝႃႈ သႃႇသၼႃႇ ၽႃႇသႃႇၵေႃႈ မိူၼ်ၼင်ႇၵၼ်ၼႃႇၶႃႈ။ လူဝ်ႇဢဝ်မႃးၸႂ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉဢဝ်ၵမ်ႇ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ပဵၼ်ယႂ်ႇသေလႄႈ လႃႈလီႁဵတ်းၵႂႃႇ လႃႈလီလၢတ်ႈ လႃႈလီလႃႇ လႃႈလီတႅမ်ႈ လႃႇႁင်းၵေႃႉၼၼ်ႉၵေႃႉၼႆႉ ၵမ်းလိုၼ်းသုတ်း ဝူတ်ႈၵၢမ်ႇၸႃႉၸိူဝ်းၼႆႉ မၼ်းၵေႃႈတေပဵၼ်ပွၵ်ႈမႃး ႁဵတ်းႁႂ်ႈႁဝ်းပၢၼ်ၵူၼ်း တေလႆႈတူၵ်းတၢင်းၶၢၼ်ၸႂ် မွင်ၵေႃႉဢမ်ႇပွင်ႇၸႂ် ဢမ်ႇလႆႈယူႇၵၢၼ်ယူႇၵျွင်း ပေႃႈမႄႈ လူႉႁၢႆတၢႆပႅတ်ႈ ၸဵမ်လဵၵ်ႉၸဵမ်လႅင်သေလႄႈ ၵိုင်ႉၵၢင်ႉလႃႈလီမိူၵ်ႈလိူင်ႇၵႂႃႇ ၵမ်းလိုၼ်းသုတ်းမႃး တေတၢႆၵေႃႈဢမ်ႇတၢႆ တေႁၢႆၵေႃႈဢမ်ႇႁၢႆ ပဵၼ်ယေႃးၵႃႇၶၢၼ်ၸႂ်ယူႇၼႂ်းပၢၼ်ၵူၼ်း။ ဢၼ်ၼၼ်ႉ ၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထုၵ်ႇမႅၼ်ႈၼႆလႄႈ ထိုင်လႆႈၽိုၼ်ၽၢဝ်ႇပျႃးၼႄပၼ်ၶႃႈ။ ဝူတ်ႈၽႂ်ၵေႃႈၵၢမ်ႇမၼ်း ၵူၺ်းၼႃႇဝႃႈ ၶႂ်ႈႁႂ်ႈပီႈၼွင်ႉတႆး ၸိူဝ်းၸႃႉယုမ်ႇယမ်ၼပ်ႉယမ် မီးတၢင်းၵျၢင်ႉလီၵမ်လီ လႆႈပႆၼႂ်းသဵၼ်ႈတၢင်းမႁႃႇမဵတ်ႉတႃႇသေလႄႈ ၵျၢင်ႉလီၵမ်လီ ပႃႇရမီႇၽွၼ်းလီ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ သိၼ် သမႃႇထိ ပိင်ႇၺႃႇ ႁႂ်ႈတဵမ်ထူၼ်ႈၸေႉၸုင်ႇၵၼ်ၶႃႈ။ ၵၼ်ႇတေႃးတေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင်ၶႃႈ ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈၵႂၢမ်းသင်ႇၵႂၢမ်းသွၼ် ဢမ်ႇၸႂ်ႈၵႂၢမ်းသင်ႇၵႂၢမ်းသွၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽႂ်လႆႈထွမ်ႇယိၼ်းယဝ်ႉ ဢဝ်မႃးၶိုင်ပွင်ထတ်းသၢင် ၵျၢင်ႉၵမ်လီၼေႃႈ ယဝ်ႉၵေႃႈ ဝူၼ်ႉလီ ႁဵတ်းလီ လၢတ်ႈလီယဝ်ႉ ပဵၼ်ပုၼ်ႈၽွၼ်းလီ တေႃႇတူဝ်ၸႂ် တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉတႆး တေပွင်ႇၸႅင်ႈလႅင်းၼႂ်းၶေႃႈသိၼ်၊ ၶေႃႈသိၼ်ၼၼ်ႉပဵၼ်ၵႂၢမ်းသင်ႇ ၶေႃႈသွၼ်ၼၼ်ႉပဵၼ်ဢေႃးဝႃႇတ ပီႈၼွင်ႉႁဝ်းၶႃႈၼေႃႈ။ ဢေႃးဝႃႇတၵေႃႈပဵၼ်ဢေႃးဝႃႇတတြႃး ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ဢၼ်လႂ်လီငိူင်ႉလီဝႄႈ။ ဢၼ်ၼႆႉၵဝ်မီးတၢင်းယုပ်ႈယွမ်း တၢၼ်ႇလီထၢပ်ႈထႅင်ႈပၼ်လူးၼႆႉ။ မိူဝ်ႈပူၼ်ႉမႃး ဢၵျၢင်ႉၵဝ်ယွၵ်ႇလူးၼႆႉ ၵဝ်လႆႈပေႉၵိၼ်လုၵ်ႈၵိၼ်မေးလူးၼႆႉ ပေႉၵိၼ်ပေႃႈၵိၼ်မႄႈလူးၼႆႉ ၵဝ်လႆႈပေႉၵိၼ်လုၵ်ႈၵိၼ်ၽူဝ်လူးၼႆႉ ႁဵတ်းႁႂ်ႈပိူၼ်ႈလႆႈယၢပ်ႇၸႂ်ၼွင်ႇတႃႇမႆႈၸႂ်ၸွမ်းၵဝ် ၵဝ်တၢၼ်ႇလီဝႄႈ ၵဝ်တၢၼ်ႇလီယိူၼ်ႉ ၵဝ်တၢၼ်ႇလီပေႃးယဝ်ႉ ၼၼ်ႉၶႃႈယဝ်ႉ။ ႁႂ်ႈပွင်ႇၸႅင်ႈလႅင်းၼင်ႇၼႆလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေၶွႆႈ တေၸွႆႈႁႂ်ႈပီႈၼွင်ႉတႆးလႆႈယုၵ်ႉယွင်ႈ လႅၵ်ႈလၢႆႈသၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းဢေႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆးမွၵ်ႉ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈၶႃႈ။ တီႈသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃ တီႈထမ်ႈပႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်း မႄႈလိမ်း မႄႈတႅင်ၶႃႈ ပုၵ်ႉၸေႃႇလႆႈ ၸမ်ထူၼ်ႈဢဝ် မိူဝ်ႈလဵဝ်ၼႆႉ တီႈမႄႈတႅင်ၶႃႈ။ ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းလႃႇ ဝၼ်းၸၼ် တီႈ 9 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႂႃႇ ႁူၵ်းပၼ်ႇၶိုၼ်ႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈ လူဝ်ႇလူဝ်ႇလူဝ်ႇ မိူဝ်ႈၼႆႉ ပဵၼ်ဝၼ်းထုၼ်းၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇၼႂ်းသဵၼ်ႈတႃႈသၢႆတၢင်းဢမ်ႇလီ တေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉလီငိူင်ႉဝႄႈ ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးတေသီး ၽူဝ်တေမီးၸႂ်တေၵႂႃႇ ၽူဝ်ၵေႃႈတေႁၢမ်ႈဝႆႉ ၼႆႉၵွပ်ႈပိူဝ်ႈဝႃႈ တႃဝုၼ်ႇပုၼ်ႈၽွၼ်း တေပဵၼ်ႁိူၼ်းပဵၼ်ယေး တေပဵၼ်ၽူဝ်ပဵၼ်မေး တေလႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ။ ၵူၺ်းၼႃႇ ၽူဝ်ဢမ်ႇမီးၵႂၢမ်း ဢမ်ႇမီးတၢင်းႁူႉတၢင်းမေႃ မေးၵေႃႈဢမ်ႇမီးတၢင်းယုမ်ႇယမ်ႁေမဵဝ်း ၸွင်ႇႁၼ်ၶႃႈ ဢိမ်ႇၸၢၼ်ႈၵၼ်ယဝ်ႉ မိူဝ်ႈပဵၼ်သၢဝ်ယူႇတႄႉ ၼင်ႈပႆႁူ ၼၢမ်ႈပႆယၢၼ်းလူး မိူဝ်ႈၵႃႈပၢၼ်ၼၼ်ႉ မၼ်းၵေႃႈႁၵ်ႉၵၼ်ပႅင်းၵၼ် ပေႃးဢိမ်ႇပေႃးၸၢၼ်ႈၼိူဝ်ၵၼ်ယဝ်ႉ ၵေႃႉၼိုင်ႈႁႃတၢင်းတီႈတေၽၢတ်ႇတေယၢၼ်ဢဝ်လူး ႁႄႈလူဝ်ႇ မီးလုၵ်ႈပဵၼ်သွင်ပဵၼ်သၢမ်ပဵၼ်သီႇပဵၼ်ႁႃႈ ၵဝ်ၶီႈၶၢၼ်ႉလဵင်ႉဢဝ်ၶဝ် ၵဝ်တေႁဵတ်းၵႅင်ႈၵႂႃႇၵႃႉမိူင်းၵႆ ၵဝ်တေပၢႆႈပႅတ်ႈၶဝ် ၵမ်းလိုၼ်းသုတ်းမႃး ၵေႃႉၵႂႃႇပႃႈၼႃႈ ပႃႈလင်ၵေႃႈႁႂ်ႈယူႇငႃႈငႃႈ ၵေႃႉၵႂႃႇပႃႈၼႃႈပၢႆႈပႅတ်ႈ ၵေႃႉယူႇတၢင်းလင် မီးတုၵ်ႉၶယၢပ်ႇၵိၼ်းမွင် ၵေႃႉၼၢင်းယိင်းၵေႃႉလဵဝ် လဵင်ႉလုၵ်ႈပဵၼ်ႁႃႈပဵၼ်ႁူၵ်းပုၼ်ႉ ပဵၼ်တီႈဢီးလူၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းၵေႃႉလႂ် ၸၢႆးၵေႃႉလႂ် ပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဝၼ်းလႂ်တၢင်းတီႈဢမ်ႇလီ တူၵ်းၼႂ်းသဵၼ်ႈတႃႈသၢႆတၢင်း ပိူၼ်ႈၵေႃႈဢမ်ႇတေလူင်းဢလၢင်း တႃႇတီႈတေဢွၵ်ႇတႃႈပႆတၢင်းၵႆၵၼ် မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵႂႃႇၵႃႉ ပဵၼ်လဝ်းပၢၼ်း ၵႂႃႇဝၢၼ်ႈလႂ် လႆႈမေးမႂ်ႇတီႈၼၼ်ႈၼေႃႈ ၵႂႃႇတီႈလႂ် လႆႈၽူဝ်တီႈၼၼ်ႈၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးႁဵတ်းၵႂႃႇႁဵတ်းမႃး တၢင်းၵႃႉတၢင်းၶၢႆ ပၢႆးမၢၵ်ႈမီး တၢင်းၵၢၼ်ပဵၼ်လဝ်းပၢၼ်း ၼႂ်းၼႃႈၵၢၼ်ၵေႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉလူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တေလႆႈၽၢၵ်ႇတွၼ်ႈပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမီးၸႂ်ႁၵ်ႉပႅင်းၵၼ် မဵတ်ႉတႃႇယူႇလူၺ်ႈၵၼ် ၶုၵ်းၸႂ်လႆႈၶႆႈၸႂ် ထိုင်မိူဝ်ႈၶႂ်ႈလႆႈၵၼ်ၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း ၼၢင်းယိင်းဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈမဝ်ၵႃး ပၢႆဢမ်ႇပေႃး မိူဝ်ႈၼႆႉ ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီၶႃႈ။ ဢမ်ႇလီတေၸႃႉ သုတ်းၶၢႆႉမႃးယူႇႁိူၼ်းလဵဝ် ဝၢၼ်ႈလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉၵေႃႈ ပိူၼ်ႈလႄႇၵၼ်ႁပ်ႉလုၵ်ႈၵိၼ်ၸၢင်ႈ ႁဝ်းတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇယဝ်ႉ မွင်ပွၵ်ႈပိူၼ်ႈလႅၼ်ၸႂ်ႉႁဝ်းလၢႆ မၼ်းပဵၼ်ၼင်ႇၼႆၶႃႈ။ ႁဵတ်းၵၢၼ်မႃးပဵၼ်ဝိၵ်ႉပဵၼ်ဝူင်ႈ ပဵၼ်လိူၼ် ငိုၼ်းလႆႈႁေမၢတ်ႈႁေပျႃးၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇၺႃးပိူၼ်ႈလႄႇလိင်ႇလွၵ်းလၢႆး ၵႂႃႇၺႃးလွၵ်းလႅၼ်ပိူၼ်ႈ ပဵၼ်ၼင်ႇၼႆၶႃႈၼေႃႈ။ လွင်ႈၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈမိူဝ်ႈၼႆႉ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈတၢင်းႁိူင်း ပိူင်သႂ်ႇၽႃႉတီႈသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ တၢင်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယၢတ်ႇ ဢဝ်ၵဝ်းတေႃႇတၢင်းတေၸႃႉႁဵတ်းဢၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 16 ၸိုဝ်ႈၽိၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လမ်ႉဢဝ်တူၼ်ႈ လႆႈလဵဝ်ထူၼ်ႈၶႃႈ။ လွင်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသတေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ၽၢၵ်ႇပိူၼ်ႈႁႂ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပၼ်ပႃး ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ၊ သၢႆၶူၼ်ႁူဝ်လႆႈလီ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီၼႃႇၶႃႈ။ ပၢႆဢမ်ႇပေႃး သိုဝ်ႉသႅင်သိုဝ်ႉၶမ်း ငိုၼ်းၽၢၵ်ႇဝႆႉၼႂ်းပၢၼ်ႇ ငိုၼ်းသိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေးသိုဝ်ႉဢုတ်ႉၸႃႇပိတ်ႉၸေး ၶႅမ်ႉၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉၼေႃႈ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ယဝ်ႉၵေႃႈ သူးတွင်းတိူင်ႇၵၼ်ၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေၸႃႉၽႆးၸပ်းတဵၼ်း ဝဵင်းတႂ်ႈ ၸပ်းၽၢႆႇသၢႆႉ မႃးႁႃၽၢႆႇၶႂႃၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵူဝ်းၵႆႇၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူးၼႃႈၽြႃးပဵၼ်ၸဝ်ႈလႆႈလီၼႃႈၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ဢေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈမႄႈဢၢႆၵေႃႈလႆႈၶႃႈၼေႃႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်းၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်းၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်း မႃးပူႇၸေႃႇၼႂ်းဝဵင်းပဵင်းလူင်ၶဝ် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပူႇၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ႈၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ႁိူၼ်းပိူၼ်ႈသႅင်ႇပိူၼ်ႈယဝ်ႉယႃႇၶႄႇၶျႃး ပိူၼ်ႈလႆႈၶိုၼ်ႈႁိူၼ်းမႂ်ႇ ပိုတ်ႇၽုၺ်ႇသႅင်ႇမႂ်ႇယဝ်ႉ ၵႂႃႇပူႇၸေႃႇတီႈသႅင်ႇဢေႃးရဝၼ်း သႅင်ႇဢိင်းၽိမ်ႇ ၶွင်ၼွင်ႉၼၢင်းပေႇလႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈ တီႈဝၢၼ်ႈပႃႇၽႆႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ်သီႇလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းတၼင်းလႃႇ ဝၼ်းၸၼ် တီႈ 9 လိူၼ်သီႇလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉ 6 ပၼ်ႇၶိုၼ်ႈမိူဝ်ႈၼႆႉ။ ပုတ်ႉတႁူး ဝၼ်းပုတ်ႉ တီႈ 11 လိူၼ်သီႇလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ၵျႃႇသပတေး ဝၼ်းၽတ်း တီႈ 12 လိူၼ်သီႇလွင်ႈ 9 ၶမ်ႈ ယဝ်ႉၵေႃႈ ၸၼေႇ ဝၼ်းသဝ် တီႈ 14 လိူၼ်သီႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ။ တၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်သီႇလွင်ႈ 12 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 16 လိူၼ်သီႇလွင်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း။ ၵွပ်ႈပိူဝ်ႈဝႃႈ လိူၼ်သီႇပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေလႆႈၵႂႃႇလပ်းႁူပ်ႉထူပ်းၺႃး ပုတ်ႉတႁူး ဝၼ်းပုတ်ႉ တီႈ 18 လိူၼ်သီႇလွင်ႈ 15 ၶမ်ႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ မီးဝၼ်းတီႈ 14 15 16 လိူၼ်သီႇလွင်ႈ 11 ၶမ်ႈ 12 ၶမ်ႈ 13 ၶမ်ႈ။ ၸိူဝ်းၸႃႉတေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉ ပႅတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢုၼ်ႇပိူဝ်ႉ တႆႈပႅတ်ႇဝၼ်း ပုတ်ႉတႁူး ဝၼ်းပုတ်ႉ တီႈ 18 လိူၼ်သီႇလွင်ႈ 15 ၶမ်ႈ။ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ တႆႈဢဝ်ၶိုၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ႁႃႈမႂ်ႇၶိုၼ်း 2 ၶမ်ႈ။ ဝၼ်းၼၼ်ႉ ပွင်လေႃးၵၼ်လႆႈလီၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ ႁႄႇလူဝ်ႇ ၸဝ်ႈပေႃႈ မႂ်ႇသုင်ၶႃႈ။ ဝႃႈႁႄႇလူဝ်ႇ ၶႃႈ ၶႂ်ႈထၢမ်ပေႃႈ ဢၼ်တီႈတႆႈတဵၼ်းၼႆႉ ၽူဝ်ၶဝ်ပဵၼ်ၵူၼ်းဝၼ်းၸၼ် မေးပဵၼ်ၵူၼ်းဝၼ်းၽတ်းၼႆႉ တေလႆႈတႆႈဝၼ်းလႂ်ၶႃႈ။ ဝၼ်းၸၼ်တီႈ 9 ၼႆႉ ၶျၢမ်းၼႃႇၶႃႈ။ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉ တေလီၵေႇၸႃႉ တေတူဝ်ႈတေတွၼ်းၵႂႃႇၼႃႈၼႃႈ။ ဢေႃႈၶႃႈ။ ၽုၵ်ႇၸေႃႇလႂ်မႃးလႃႇလူး။ တၢင်းမႄႈတႅင်ၶႃႈ ဢၼ် တီႈထွပ်ႉမႃးပိူဝ်ႇၼႃႇ တီႈထွပ်ႉမႃးပိူဝ်ႇၼၼ်ႉၼေႃႈ။ ဢေႃႈၶႃႈ တီႈၼိုင်ႈၶႃႈ။ ဢေႃႈၶႃႈ ႁူမ်ႈႁွမ်းပွင်ၸွမ်းၵၼ် ယဝ်ႉၵေႃႈ ဢထိတ်ႉထၢၼ်ႇၸွမ်းၵၼ်ၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ သႃႇထုၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢၼ်လုၵ်ႈၶႂ်ႈယွၼ်းထၢမ်ပေႃႈဝႃႈ လုၵ်ႈတေသိုဝ်ႉလူတ်ႉၶိူင်ႈၼႆႉ ဢွၵ်ႇလႆႈဝၼ်းလႂ်ၶႃႈ။ မိူဝ်ႈလဵဝ်ၽွမ်ႉၽဵင်ႇယဝ်ႉၼႄလုၵ်ႈ။ ဢေႃႈၶႃႈ ၵႂႃႇၸွင်ႇၼႆႉ ၵႂႃႇၸွင်ႇဝႆႉမိူဝ်ႈဝႃးၶႃႈ။ ဢဝ်မိူဝ်ႈၼႆႉလႄႈလုၵ်ႈ ၶျၢမ်းၼႃႇလုၵ်ႈၼႃႈ။ လုၵ်ႈဝၼ်းဢီႈသင် လုၵ်ႈၵိူတ်ႇဝၼ်းဢီႈသင်။ လုၵ်ႈၵိူတ်ႇဝၼ်းသုၵ်းၶႃႈ ဝၼ်းသုၵ်းၵျႃႇ။ ၶျၢမ်းၼႃႇ ၶျၢမ်းၼႃႇ ဢဝ်မိူဝ်ႈၼႆႉၼႃႈလုၵ်ႈၼႃႈ။ ဢဝ်မိူဝ်ႈၼႆႉၶႃႈ ဢၼ်လုၵ်ႈၶႃႈ မႃးႁဵတ်းၵၢၼ်ၼႆႉ ပေႃးဝၼ်းဢိုၼ်ႇၶႃႈလူး။ ဢေႃႈ တၢင်ႇဝၼ်းၼႆၼေႃႈ။ ပေႃးၼၼ်ၵေႃႈ ၵႂႃႇဢဝ်ဝၼ်းတီႈ 14 လႆႈ 14 15 ၼႃႈလုၵ်ႈၼႃႈ။ 14 15 16 လႆႈၼႃႈ။ ဢေႃႈ တႃႇ 3 ဝၼ်းၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႈယူႇတၢင်းလႂ်လႃႇၼႆႉလုၵ်ႈ။ ဢၼ်လုၵ်ႈယူႇတၢင်းႁၢင်လူင်ၼႆႉၶႃႈပေႃႈ။ ၵႂႃႇပူႇၸေႃႇတဵၼ်းတီႈလႂ်ၼႆႉ ႁၢင်လူင်ၼႆႉ။ ဢၼ်တီႈဝတ်ႉဝဵင်းၵုမ်ၵၢမ်ၶႃႈ။ ဢေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉၼေႃႈ။ ဢေႃႈ ၸႂ်ႈၶႃႈ။ ယူႇလီမၢၵ်ႈမီးလုၵ်ႈၼႃႈ လွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင်ၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ဢမ်ႇတွၼ်းမႆႈသင် ငိုၼ်းၶမ်းၼမ်ယႂ်ႇ ၽႂ်လႂ်ၵေႃႈႁူႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉတၢင်းမႄႈသၢႆပႃႇ ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမႄႈသူၺ်ႇ ဝဵင်းပႃႇပဝ်ႇ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်း သမိူင်းပႃး ပီႈၼွင်ႉႁဝ်းၶႃႈၼေႃႈ။ လႆႈဢဝ်တီႈလိၼ်ပေႃႈၸေးလေး ၵိုတ်းထႅင်ႈတေပႂ်ႉႁဵတ်းႁိူၼ်းမႂ်ႇၶႃႈ။ ၽူဝ်မေးတိုၵ်ႉၸူႉတုမ်ပွင်းလေႃးၵၼ်ဝႆႉထႅင်ႈဢေႃႈ။ ၼၼ်ႉၶႃႈယဝ်ႉ မိူဝ်ႈပူၼ်ႉမႃး ၵဝ်ႁဵတ်းၶိတ်ႉမႂ်း မႂ်းႁဵတ်းၶိတ်ႉၵဝ် ၶီႈတွၵ်ႇၶီႈတမ်ၵၼ် ၵႂႃႇၵႂႃႇမႃးမႃး ၵဵဝ်ႇၸႃးႁႅင်းၵေႃႈဢမ်ႇဢွင်ႇ မိူၼ်ၼင်ႇၵူၼ်းယွင်ႇႁဵတ်းလဵၼ်ႈ မၼ်းပဵၼ်ၼင်ႇၼႆၶႃႈ။ ၵိုင်ႇၵၢင်ႇၵလိူတ်ႇၵလၢတ်ႇ ဢမ်ႇမီးပၵ်းဢမ်ႇမီးပိူင်ၵေႃႈ ပဵၼ်ၼင်ႇၼၼ်ၼေႃႈ။ ပေႃးမီးပၵ်းမီးပိူင်ၼႆၵေႃႈ တၢင်းၽူဝ်တၢင်းမေး တေပဵၼ်ႁိူၼ်းပဵၼ်ယေး ၵမ်းလိုၼ်းသုတ်းၵေႃႈ ၶိင်းသထေး ၼၢႆးသထေး တၢင်းၽူဝ်တၢင်းမေး မၼ်းၵေႃႈသုတ်ႉၶဝ်ႈမႃးၸမ်ၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇပူႇၸေႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ်ႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပူႇၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႇ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ၵႂႃႇပူႇၸေႃႇတီႈလႂ်ၵေႃႈယဝ်ႉၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး တီႈၶႃႈပေႃႈၸေးလေးပၢၼ်ၵဝ်ႇ လႆႈၽိုၼ်ၽၢဝ်ႇ မွၵ်ႇလၢတ်ႈၼႄပၼ် ၵူႈမိူဝ်ႈၵူႈဝၼ်း ၵႂႃႇဢမ်ႇတၼ်းၶိုတ်းပိူၼ်ႈၼႄႇ ၵႂႃႇယွမ်းဢမ်ႇတၼ်းလႆႈ ပူႇၸေႃႇၼင်ႇသၼ်ႇတႃႉၵၢင်ၸႂ်ပထၼႃႇ တီႈမီးတၢင်းသတ်ႉထႃႇ ၶႂ်ႈၼပ်ႉယမ်ၵူဝ်းၵွႆႇ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇၶႃႈ။ ဢမ်ႇပႆႇလႆႈဢုပ်ႇဢူဝ်းၸွမ်းၵၼ် ဢမ်ႇပႆႇလႆႈတိူင်ႇပၢင်ႇ ဢမ်ႇပႆႇလႆႈသပ်းလႅင်း လႅၵ်ႈလၢႆႈၶိင်ႇၼႃႇလီႇ ၵွင်ႈမွင်းယၢမ်း 5 မိၼိတ်ႉ 10 မိၼိတ်ႉၶႃႈ။ ၶႃႈဢုပ်ႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ပီမႃႉၶႃႈ မီးပီႁင်လၢႆလၢႆ ပေႃႈၸေးလေး။ ၼႂ်းပီၵေႃးၸႃႇ မိူဝ်ႈလဵဝ် တိုၵ်ႉပဵၼ်ပီၵေႃးၸႃႇ 1387 ၶု ပဵၼ်ငူးဢွၼ်ႇယူႇၶႃႈ။ ငူးဢွၼ်ႇတေၵႂႃႇၵေႃႈ ပုၼ်ႉၼေႃႈ သၢင်းၵျၢၼ်ႇလွင်ႈဝၼ်းၼဝ်ႈ ပုၼ်ႉၼေႃႈ သၢင်းၵျၢၼ်ႇၶိုၼ်ႈ မႃႉၸွင်ႇတေမႃး ပဵၼ်ၼင်ႇၼႆၶႃႈ။ ပီမႃႉၶၢမ်ႇ ၼႂ်းပီငူးဢွၼ်ႇ တိုၵ်ႉပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢၢင်ႇၵႃႇလႄႈၸၼေႇ ၵူႈဝၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵိဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉတီႈတေၼွင်ႇတႃႇမႆႈၸႂ်ၸွမ်း တၢၼ်ႇတီႈတေလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၵွပ်ႈပိူဝ်ႈဝႃႈ ပေႃးငူးဢွၼ်ႇမိူဝ်းယဝ်ႉ ပေႃးမႃႉမႃး တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပွၵ်ႈတႃႇႁူး ဝၼ်းပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ပေႃးလႆႈတႆႈပႅတ်ႈဝႆႉဢွၼ်တၢင်းၵေႃႈ မၼ်းတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၽူႈလႆႈၵူဝ်းၵွႆႇတႆႈ လွႆၵိဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉ တူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၺႃးဝၼ်းလိူၼ်လပ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 18 တေပဵၼ်လိူၼ် 4 လွင်ႈ 15 ၶမ်ႈ လိူၼ် 4 လပ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉၵူၼ်းထႆး ပိူၼ်ႈၵေႃႈတႆႈၵၼ်တင်းၼမ်ၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းတီႈတေလႅၵ်ႈလၢႆႈ ပီပိုင်ႈပီဢိင်ပိူၼ်ႈၶႃႈ။ ပီႈၼွင်ႉၵူၼ်းထႆး ငူးဢွၼ်ႇတေသုတ်းသဵင်ႈယဝ်ႉ ၼႂ်းဝၼ်းတီႈ 18 ယဝ်ႉၵေႃႈ ပေႃးၵျႃႇသပတေး ဝၼ်းၽတ်း တီႈ 19 လိူၼ် 5 မႂ်ႇ 1 ၶမ်ႈၼႆႉ တေယဵပ်ႇယၢင်ႈၶဝ်ႈၵႂႃႇၼႂ်းပီမႃႉ ၶွင်ပီႈၼွင်ႉၵူၼ်းထႆး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပီႈၼွင်ႉၵူၼ်းမိူင်းၵူၼ်းယူၼ်းလႄႈ ပီႈၼွင်ႉတႆးႁဝ်း တႆးလိုဝ်ႉ တႆးၶိုၼ် တႆးယူၼ်း တႆးယွင်း ႁဝ်းၶႃႈပိၼ်ႇလၢႆႈမိူၼ်ၵၼ် ပီပိုင်ႈပီဢိင်ၶႃႈ။ တေၵႂႃႇပိၼ်ႇလၢႆႈၽွင်းယၢမ်း သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈပုၼ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇလႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႄႇလူဝ်ႇၶႃႈ ဢေႃႈၶႃႈ။ ဢၼ်ၼႆႉပဵၼ်ၼၢင်းသူးထႅင်ႈဢေႃႈ။ ၶႃႈလႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ၶႂ်ႈထၢမ်ပေႃးၸဝ်ႈလဵဝ်ၶႃႈ မိူဝ်ႈလႂ် လိူၼ်သီႇၼႆႉ ၼႂ်းလိူၼ်သီႇၼႆႉ ဝၼ်းလႂ်လီတႅင်ႇငၢၼ်းဢေႃႈ။ ဢေႃႈ တီႈၼႃႈႁိူၼ်းၼေႃႈ 14 15 လႆႈၶႃႈ။ ဢေႃႈ ၺႃးဝၼ်းလႂ် ၺႃးဝၼ်းလႂ်။ ဝၼ်းၸၼီႇ ဝၼ်းသဝ် လႄႈ တၼင်းၼူၺ်ႇ ဝၼ်းတိတ်ႉၼေႃႈ။ ဢေႃႈ ဝၼ်းတိတ်ႉႁေ တင်းဝၼ်းသဝ်ႁေၼေႃႈ။ ဝၼ်းသဝ် ဢဝ်ပဵၼ်ဝၼ်းၼၼ်ႉ ဝၼ်းၸၼီႇ ဝၼ်းသဝ် တီႈ 14 ၼၼ်ႉ ၶႅမ်ႉၼႃႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼႃႇ။ 11 ၶမ်ႈ ပဵၼ်လွင်ႈႁၢႆႉလွင်ႈလီ။ ၼၼ်ႉၼႃႇ ၼင်ႇႁိုဝ်ၶဝ်တေလီသေဢွၼ် တွၼ်းသေၵဝ်ႇ ၶဝ်တေၼႃႈႁိူၼ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢဝ်ဝၼ်းၼၼ်ႉၼႃႇ။ ဢၼ်ၼႆႉ ၸွင်ႇၸႂ်ႈ ပေႃႈၸရေး ဢၼ်ႁဝ်းၵႆႉထူဝ်းၶႃႈၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ဢေႃႈ ၶႃႈ သဵင်ပိူၼ်ႈမႃးပိူင်ႈဢၼ်ၼႃႇ။ ၼၼ်ႉၼႃႇ မၼ်းပိူင်ႈၼႃႇ ၼေႃႈ မၼ်းပဵၼ်ဝတ်း ပဵၼ်သင် ၼေႃႈ။ ဢေႃႈ ဝႃႈဢဝ်မႃးတဵၼ်းႁွမ် ၵူႈသိုၵ်းယႃႈ တဵၼ်းၼမ်ႉမေႃသဝႃး သွင်မတ်ႉ။ လူဝ်ႇ လူဝ်ႇ တႆႈ တႆႈ ၵူဝ်းၵႂၢႆႇတႆႈ တႃႇသေႇၼႃႇ။ တႃႇသေႇဝႃႈ။ လီ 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 ယူႇလီမႃး လၢတ်ႈပၼ်လုၵ်ႈဢွၼ်ႇၼင်ႇၼၼ်ၼႃႇ ဝၼ်းပဵၼ်ဝၼ်းတီႈ 14 ၼႃႇ လိူၼ်တႆးႁဝ်း လိူၼ်သီႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ ဢေႃႈ လိူၼ်တႆးႁဝ်းၼႆႉ ပေႃးပဵၼ်လိူၼ်တႆးၼႆႉ လိူၼ် 11 ၶမ်ႈ လွင်ႈ 11 ၶမ်ႈ။ ဢေႃႈၶႃႈ ဢေႃႈၶႃႈ။ ပေႃးပဵၼ်ဝၼ်းထီႉတႄႉ ဝၼ်းထီႉ 14 14 ဢူဝ်ႇၶေႇ ဢူဝ်ႇၶေႇ။ တီႈတေထိုင်ဝူင်ႈတၢင်းၼႃႈၼႆႉၼေႃႈ။ ဢေႃႈ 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 ၸူဝ်ႈမွၵ်ႈၶႃႈ ၸူဝ်ႈမွၵ်ႈၶႃႈ။ ယိၼ်းလီၶႃႈ ၶႃႈ။ ဢေႃႈၶႃႈ။ ၸွမ်းၵူမ်ႈၵွမ်ႈၼွမ်းဝႆႈ ၶႂ်ႈလႆႈၽူဝ်မႂ်ႇ ၶႃႈဝႃႈၼႆ။ ၼမ်ႉၵႂၢမ်းၶွင်ၼွင်ႉၼၢင်းၶမ်းႁွမ် ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆဢႃႈ ပၢၼ်ပဵၼ်ၵူၼ်းၸၢႆး ပီႈၼွင်ႉႁဝ်းၶႃႈၼေႃႈ။ လူဝ်ႇမီးတၢင်းႁတ်းႁၢၼ် ပွင်ၵၢၼ် တႃႇတီႈတေႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ မေႃၼပ်ႉယမ်တေႃႇၵၼ်သေလႄႈ တႃႇဝုၼ်ႇပုၼ်ႈၽွၼ်း ဢမ်ႇပေႉၵိၼ်လုၵ်ႈၵိၼ်မေး တႄႇၼႃႈႁိူၼ်းတႃယေး ၼင်ႇႁိုဝ်ပီႈၸေးတေၼမ်လိူင်ႇတွၼ်းၵႂႃႇၼႃႈ။ ဢမ်ႇၸႂ်ႈပၢၼ်ၵူၼ်းႁဝ်းၶႃႈ ၵုမ်ႇလူၺ်ႈၵႂၢမ်းမဝ်း ယူႇၼႂ်းသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃႈ ပၢၼ်ၵူၼ်းႁဝ်းၶႃႈၵေႃႈ တေတူၵ်းတၢင်းယၢပ်ႇၵိၼ်းၶၢၼ်ၸႂ်လူးၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသႄႉၼႄးၶႃႈ။ ၼၢင်းယိင်းပိူၼ်ႈၵေႃႈ ၶႂ်ႈႁဵတ်းႁၢင်ႈႁဵတ်းၽၢင် ၶႂ်ႈပဵၼ်ၵူၼ်းလီၵူၼ်းလဝ်း ပၢၼ်ၵူၼ်းႁဝ်း တေလႆႈႁဵတ်းႁၢင်ႈႁဵတ်းပၢင် ၶူင်းၵၢင်မိူင်းၵူၼ်း ပိူၼ်ႈၵေႃႈ ၶႂ်ႈႁၼ်တၢင်းႁၢင်ႈလီလူး လေႃးၵီႇယ ဢၼ်လႂ်လီၵျႃႉ လူဝ်ႇဝိၼ်ႇဝၢႆႇ ႁဵတ်းႁၢင်ႈသၢင်ႈပွင်ၵႂႃႇ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃး ပေႃႈၸေးလေး တီႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ မိူဝ်ႈၽုၵ်ႈၽုၺ်ႇၶႃႈ ၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သင်ၵၢၼ်သၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေႈမီးၸုင်ႇ ဢႃႇယုင်ႇ လွင်ႈၵိၼ်လွင်ႈယမ်ႉ ၶဝ်ႈသၢၼ် ၼမ်ႉမၼ်း ငႃးၽိူၵ်ႇငႃးလမ် ၸႃႉၸိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼႆႉ ဢမ်ႇဝႃႈတင်းမိူင်းတႆးလႄႈမိူင်းထႆး ၵႂႃႇပုၵ်ႈၸေႃႇမႃးဝႆႉယဝ်ႉ ဢမ်ႇပႆႇလီၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈပဵၼ်ဝၼ်းဢၢင်ႇၵႃႇ တီႈ 10 လိူၼ် ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈလိူၼ် 4 ပဵၼ်လိူၼ်မႃႉၶမ်း ဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅင်း ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၶႃႈ။ ဢမ်ႇလီၵႂႃႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ၶႃႈ။ ပိူၼ်ႈတေဢဵၵ်ႇ တေႁိုတ်ႉ တေထဵၵ်းသႂ်ႇႁဝ်း ပိူၼ်ႈတေဢမ်ႇမဵတ်ႉတႃႇတေႃႇႁဝ်း ဝၼ်းမိူဝ်ႈၽုၵ်ႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႇၶဝ်ႈမေႃႇၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတ်ႉတဝႃႇယုၵ်ႉ ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ။ တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၾႆးပႃႇထႅင်ႈ ဢမ်ႇလီၽဝ်ၶႃႈၼေႃႈ။ ၵၢပ်ႈပၢၼ်မႂ်ႇၼင်ႇၼႆ ပိူၼ်ႈၽဝ်ၵၼ်ယဝ်ႉဝႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ပိူၼ်ႈၵေႃႈဢမ်ႇၽဝ်ၵၼ်ယဝ်ႉ။ ပေႃးႁဝ်းဢဵၼ်းဢၢၼ်းဝႃႈ မိူင်းၶူင်းၵၢင်ၼင်ႇႁိုဝ်တေလီယူႇလီသဝ်း ၸွမ်းၵၼ်ၵႂႃႇ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၵမ်ႇၽႃႇႁဝ်းၶႃႈ တေပဵၼ်ပုၼ်ႈၽွၼ်းလီ ပိူၼ်ႈၵေႃႈဢမ်ႇၽဝ်ၵၼ်ၼေႃႈ ဢမ်ႇလီၽဝ်ၼေႃႈ ပီႈၼွင်ႉႁဝ်းၶႃႈ။ ၽီၵိၼ်ၵႆႇဢေႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ဢမ်ႇလီႁဵတ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ ပႆႇလီၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ဢဵၼ်းဢၢၼ်းတီႈတေၵႂႃႇၽိတ်ႈပၢင်း ပုၵ်ႈၸေႃႇမႃးဝႆႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈပႅတ်ႈ တႃႇတီႈတေတႆႈဢဝ်ၼႆၵေႃႈ မိူဝ်ႈပုၵ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈဢထိၵ်ႉထၢၼ်ႇ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵႃႈ မႃးၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ်ၶႂ်ႈတူဝ်း ၶႂ်ႈတွၼ်းပုၼ်ႈၽွၼ်း သၼ်ႇတႃႉၵၢင်ၸႂ်ပၢတ်ႈထၼႃႇၼၼ်ႉၵေႃႈ ႁႂ်ႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်လႆႈပွင်ႇၸႅင်ႈလႅင်းၼႂ်း ဢေႃးဝႃႇတတြႃး ၵျူဝ်းၸႃးတီႈပၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈၵွၼ်ႇဢွၼ်တၢင်း တူၺ်းၼႃႈတႃလေႃႇလဝ်ႈ ႁုၼ်ႇႁၢင်ႈၵေႃႈလဝ်ႈလဝ်ႈ မိူၼ်ၵပ်းၽြႃးဢဵၵ်ႇၼင်။ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ဢၸၢင်ႈဢမ်ႇၶႂ်ႈလီၵႂႃႇ တေႃႇၵႆႇတပ်ႉလဝ်ႈ။ မီးၽူဝ်ၶီႈလဝ်ႈၼႆႉ လီပိူဝ်ႇလီၵူဝ် တူၺ်းတင်းၼိူဝ်ႉတင်းတူဝ် မဵၼ်ၵႃႈၶီႈႁႃလဝ်ႈ။ ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် မႃးဢူတ်ႇၵျႃႉဢူတ်ႇၵဵင်ႇ ၶဵင်ႇမေးယူႇၵူႈဝၼ်း။ ႁဵတ်းၵၢၼ်ၼၵ်း ပီႈၵေႃႈဢမ်ႇဢဝ် ႁဵတ်းၵၢၼ်ပဝ်ႇပဝ်ႇ ၸႂ်ၵေႃႈဢမ်ႇသူႈ ထိုင်ၶိင်ႇမိူဝ်ႈၼွၼ်း ႁူဝ်လူင်းမွၼ်ႇၼွၼ်းၶူၼ်ၽူႈၽူႈ ဢူၺ်း သူတိုၼ်းဢမ်ႇႁူႉၵၢၼ်သင်။ တိုၼ်ႇၵၢင်ၼႂ်ၸဝ်ႉ ပေႃးဢဝ်ၼမ်ႉလဝ်ႈလၢင်ႉၼႃႈ ပေႃးမေးဝႃႈမေးလႃႇ ၵေႃႈဢုမ်ႈၵႆႇတေႃႇဢွၵ်ႇႁိူၼ်းမိူဝ်း ၶမ်ႈၸူဝ်ႈပွၵ်ႈမႃး ႁဵတ်းႁူဝ်ႁွႆႈၵူၵ်းငူၵ်း ၸၢတ်ႈၶႂ်ႈဢဝ်မိတ်ႈၵူၵ်း တင်းႁူဝ်ၵူၼ်းႁူဝ်ၵႆႇ။ ယူႇၵိၼ်ၵၼ်ပႆၵေႃႈ ဢမ်ႇႁၼ်သင်လႆႈ ယူႇၸွမ်းၵၼ်ပႆၵေႃႈ ဢမ်ႇႁဵတ်းသင်လႆႈ ပဵၼ်ဝူတ်ႈၵၢမ်ႇၸၢတ်ႈၼႆႉ တေလႆႈၽူဝ်ၶီႈလဝ်ႈ။